မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်း မိူင်းသၼ်လွႆ ၸိုင်ႈတႆး။ ဢေႃႈၶႃႈ မိူဝ်ႈၼႆႉ ဝၼ်းထီႉ 7 လိူၼ်ထူၼ်ႈ 7 2020 ၶႃႈ၊ ပီတႆးၶႃႈ 2114 ၼီႈ။ မိူဝ်ႈၼႆႉ ဝၼ်းဢင်းၵၢၼ်းၼႆႉၼေႃႈ ၶၢဝ်းယၢမ်း 9 မူင်း 22 ၼႃးထီး ၼႂ်းမိူင်းၸိုင်ႈထႆးၶႃႈ။ မႃးႁူပ်ႉမႃးၺႃးၵၼ် တင်းၶၢဝ်ႇၸၢႆးၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ၶမ်ႈၶိုၼ်းၼႆႉၼေႃႈ ၶၢဝ်ႇၸၢႆးၼုမ်ႇ တေမီး သၢမ်ႁူဝ်ၶေႃႈၶၢဝ်ႇမႃး ဢၼ်ၼႆႉ ပီႈၼွင်ႉၽူႈပၼ်ႁႅင်းၶႃႈ ၵႂႃႇၸွမ်းၵၼ်ၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ မူတၢႆၼမ် တီႈဝဵင်းလၢႆးၶႃႈ။ ႁူဝ်ၶေႃႈၶၢဝ်ႇထီႉသွင် ၽူႈမီးၸၼ်ႉသိုၵ်းမၢၼ်ႈသွင်ၵေႃႉ ၵႃႉယႃႈမဝ်းၵမ်။ ႁူဝ်ၶေႃႈၶၢဝ်ႇထီႉသၢမ် သူၼ်ၶဝ်ႈၵၢပ်ႇ ၵူၼ်းမိူင်းတီႈဝဵင်းသီႇသႅင်ႇ ထုၵ်ႇသိုၵ်းမၢၼ်ႈယႃႉၵဝ်းထႅင်ႈ လွင်ႈလူႉသုမ်း တင်းၼမ် ဝႃႈၼႆ။ ဢေႃႈၶႃႈ ၵေႃႈ ဢွၼ်တၢင်းသုတ်းၼႆႉၼေႃႈ သင်ဝႃႈ ပီႈၼွင်ႉတႆးၶႃႈ ၶဝ်ႈမႃးတူၺ်း ၶျွင်ႈယူႇထုပ်ႉၼႆႉၼေႃႈၶႃႈ ၸၢႆးၼုမ်ႇၼေႃႈ ၵေႃႈ ၵူတ်းတိတ်းတၢမ်းဝႆႉၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၼႆႉၼေႃႈ ပဵၼ်ဝႃႈ ပၼ်ႁႅင်း ၶျွင်ႈယူႇထုပ်ႉၶႃႈႁဝ်း ၸၢႆးၼုမ်ႇ ယဝ်ႉတူဝ်ႈလီငၢမ်းၼႆႉၼေႃႈ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇ ဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၼႆႉၼေႃႈ ဝႃႈတေပဵၼ်ၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ၶၢဝ်ႇၵူႈလွင်ႈလွင်ႈ ၸႃႉၵႂႃႇၸိူဝ်းၼႆႉၶႃႈ။ ဢေႃႈၶႃႈ ၵမ်းၼႆႉၶႃႈ မႃးတူၺ်းၶၢဝ်ႇၶေႃႈထီႉၼိုင်ႈ ဢွၼ်တၢင်းသုတ်းၼႆႉၼေႃႈ။ မူတၢႆၼမ် တီႈဝဵင်းလၢႆးၶႃႈလႄႈ ၵူၼ်းမိူင်းဢွၼ်ၵၼ်လူတ်းယွမ်းလွင်ႈၵိၼ်ၼိူဝ်ႉမူ။ မူဢၼ်လဵင်ႉဝႆႉၼႂ်းလၢႆလၢႆၸႄႈဝဵင်း ပဵၼ်ၵႃႇလမူသေ လႆႈတၢႆတင်းၼမ်လႄႈ တီႈၼႂ်းဝဵင်းလၢႆးၶႃႈၵေႃႈ မူ ပဵၼ်ၵႃႇလတၢႆတင်းၼမ်မိူၼ်ၵၼ် ဝႃႈၼႆ။ ၵူၼ်းမိူင်းၼႂ်းပိုၼ်ႉတီႈ ဢွၼ်ၵၼ်လူတ်းယွမ်းလွင်ႈၵိၼ်ၼိူဝ်ႉမူတႄႉတႄႉၼႆယဝ်ႉ။ တင်ႈတႄႇလိူၼ်ထူၼ်ႈ 6 2020 မႃးၼႆႉ မူဢၼ်ၵူၼ်းမိူင်းၼႂ်းပိုၼ်ႉတီႈဝဵင်းလၢႆးၶႃႈ လဵင်ႉဝႆႉၼၼ်ႉ ပဵၼ်ၵႃႇလသေ တၢႆတင်းၼမ်လႄႈ ၸဝ်ႈမၼ်း ဢဝ်ပႅတ်ႈၸွမ်းယုမ်ႇ ၸွမ်းၼမ်ႉ ၸွမ်းၶၢင်ႈတၢင်း ဢွၵ်ႇဝဵင်း ႁဵတ်းႁႂ်ႈမဵၼ်တူႇမဵၼ်ၼဝ်ႈ တေႃႇၵူၼ်းၵႂႃႇမႃးၼႆယဝ်ႉ။ ၵူၼ်းလူင်ၼႂ်းပွၵ်ႉ ၸႄႈဝဵင်းလၢႆးၶႃႈၵေႃႈ ယွၼ်းတၢင်းႁူမ်ႈမိုဝ်း ႁႂ်ႈဢဝ်မူဢၼ်တၢႆၼၼ်ႉ ၽင်လိၼ်လႄႈ ယႃႇပေပႅတ်ႈ ၸိူဝ်းလိူဝ်ၸလႃႉၼႆယူႇ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄဝႃႈ မူပဵၼ်ၵႃႇလသေ တၢႆၼမ်ၼၼ်ႉ လႆႈငိၼ်းဝႃႈပဵၼ်တီႈၼွင်ပၢင်ႇ လႄႈ ႁူဝ်ၼွင်လူင်ဢွၼ်ႇၼႆႉၼေႃႈ မၢင်ပွၵ်ႉၵေႃႈ တေတၢႆၼမ်မိူၼ်ၵၼ်ယူႇၶႃႈ။ မူတၢႆၸိူဝ်းၼၼ်ႉၼႃႇ ၸဝ်ႈၶွင်မၼ်းၵမ်ႈၽွင်ႈ သမ်ႉတၢင်ႇၵႂႃႇပႅတ်ႈၸွမ်းယုမ်ႇၸွမ်းယွမ်ႇ ပႅတ်ႈတူၵ်းၼမ်ႉလႄႈ မဵၼ်တူႇမဵၼ်ၼဝ်ႈ ၵေႃႈမီးဝႆႉတင်းၼမ်ၼႆႉၼေႃႈ။ ဢမ်ႇဝႃႈဢဝ်ၵႂႃႇပႅတ်ႈတီႈၸွမ်းၽင်ႇၼမ်ႉတဵင်းၼႆႉၼေႃႈ။ ဝၢႆးသေမူပဵၼ်ၵႃႇလတၢႆၼမ်ယဝ်ႉ ၵူၼ်းမိူင်းၼႂ်းပိုၼ်ႉတီႈၵေႃႈ လွင်ႈၵိၼ်ၼိူဝ်ႉမူၸိူဝ်းၼႆႉ ယွမ်းလူင်းမႃးတႄႉယူႇၶႃႈၼႆႉၼေႃႈ။ မိူဝ်ႈလိူၼ် 4 ၼႆႉၼေႃႈ ပူၼ်ႉမႃးၼၼ်ႉၵေႃႈ တီႈၼႂ်းဝဵင်းလၢႆးၶႃႈႁဝ်းၼႆႉ မူတၢႆၼမ် ၵမ်းၼိုင်ႈယဝ်ႉယူႇၶႃႈ လၢတ်ႈၼႄၼင်ႇၼႆ။ ၽွင်းၶမ်းဝႆႉၼႂ်းပီ 2020 ၼႆႉၵူၺ်းၼင်ႇၵဝ်ႇ မူဢၼ်ၵူၼ်းမိူင်း ၼႂ်း 17 ဝၢၼ်ႈ သီႇဢိူင်ႇ ထုင်ႉၼွင်ႁၢႆးယႃႈ ဝဵင်းယွင်ႁူၺ်ႈ လဵင်ႉဝႆႉၼၼ်ႉၵေႃႈ လူႉတၢႆၼမ် ၼပ်ႉႁူဝ်ပၢၵ်ႇလႄႈ ဢမ်ႇႁူႉဝႃႈ တၢႆယွၼ်ႉတၢင်းပဵၼ်သင် ၼႆယူႇယဝ်ႉ။ မိူဝ်ႈပီ 2019 ၼၼ်ႉသမ်ႉ တီႈၼႂ်းၸိုင်ႈတႆးပွတ်းဢွၵ်ႇ မူပဵၼ်ၵႃႇလတင်းၼမ်လႄႈ လႆႈတၢႆၵႂႃႇ 1000 ပၢႆ ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ ယိင်ႈမႃးတီႈၶၢဝ်ႇၶွင်ဝႅပ်ႉသၢႆႉတႆးလွတ်ႈလႅဝ်း တႅမ်ႈတၢင်ႇဝႆႉၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ မူပဵၼ်ၵႃႇလယဝ်ႉၵေႃႈတၢႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉႁဝ်းၵေႃႈတေလႆႈႁၼ်ဝႃႈ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢမ်ႇဝႃႈတေပဵၼ်ၵႆႇၵေႃႈလီ ပဵၼ်မူၵေႃႈယႃႇၼႆႉၼေႃႈ ၸၢၵ်ႈၵႂႃႇၸိူဝ်းၼႆႉၼႆႉၼေႃႈ ပေႃးၶၢဝ်းမႆႈမႃးၼႆႉ တေႁွင်ႉဝႃႈ ၵႃႇလမူၼႆႉၼေႃႈ ၵႆႇၵေႃႈတၢႆ မူၵေႃႈတၢႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈလူဝ်ႇႁႃလွၵ်းလၢႆး တႃႇတေႁႄႉၵင်ႈမၼ်းၼႆႉၼေႃႈ ဝႃႈတေႁဵတ်းၸိူင်ႉႁိုဝ် ၼင်ႇႁိုဝ် မူႁဝ်းၶႃႈပေႃးတေဢမ်ႇတၢႆ ၵႆႇႁဝ်းၶႃႈပေႃးတေဢမ်ႇတၢႆၼႆႉၼေႃႈ။ ဢၼ်ၼႆႉၵေႃႈ လူဝ်ႇႁႃလွၵ်းလၢႆး တႃႇတေႁႄႉၵင်ႈမၼ်းယူႇၼႆႉၼေႃႈ။ ၵွပ်ႈဝႃႈ ပေႃးၶႃႈမႃးတူၺ်း မိူၼ်ၼင်ႇမိူင်းၸိုင်ႈထႆးၼႆႉၼေႃႈ ဢမ်ႇဝႃႈတေပဵၼ်ၵႆႇၵေႃႈလီ ဢမ်ႇဝႃႈတေပဵၼ်မူၵေႃႈ ယႃႇၸႃႉၵႂႃႇၸိူဝ်းၼႆႉၼႆႉၼေႃႈ ပိူၼ်ႈဢမ်ႇလႆႈလီတၢႆၶႃႈ။ ၵွပ်ႈဝႃႈ လွၵ်းလၢႆးႁႄႉၵင်ႈၼႆႉၼေႃႈ ပိူၼ်ႈမီးၶႃႈ မိူင်းထႆးၼႆႉၼေႃႈ။ ၵွပ်ႈဝႃႈ ဢမ်ႇဝႃႈတေပဵၼ်လဵင်ႉၸွမ်းၽၢမ်းၼႆႉၼေႃႈ ပိူၼ်ႈႁွင်ႉဝႃႈ ၽၢမ်းမူ ၽၢမ်းၵႆႇၼႆႉၼေႃႈ ပိူၼ်ႈမီးလွၵ်းလၢႆးႁႄႉၵင်ႈမၼ်းပဵၼ်ယၢင်ႇလီၼႆႉၼေႃႈ။ ၵွပ်ႈဝႃႈ မေႃယႃၵေႃႈမီးၶႃႈ ယဝ်ႉၵေႃႈ ၵူႈၸိူဝ်ႉၵူႈလွင်ႈၼႆႉၼေႃႈ ပိူၼ်ႈၵေႃႈႁဵတ်းတႃႇတေႁႄႉၵင်ႈ ယႃႇႁႂ်ႈမူမၼ်းတၢႆၼၼ်ႉၼႆႉၼေႃႈ ပိူၼ်ႈၵေႃႈႁဵတ်းတႄႉတႄႉဝႃႈဝႃႈၶႃႈ။ ဢမ်ႇၸႂ်ႈဝႃႈ လႃႈလီလီလဵင်ႉ မိူၼ်ၼင်ႇမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ။ ၵွပ်ႈဝႃႈ ဢမ်ႇဝႃႈတေပဵၼ် လွင်ႈတူၺ်းပၼ်ပၢႆးယူႇလီမူၼႆႉၼေႃႈ ၸႃႉၵႂႃႇၸိူဝ်းၼႆႉၶႃႈ။ ၵွပ်ႈမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢမ်ႇမီးလွင်ႈၸိူဝ်းၼႆႉၼေႃႈ မိူၼ်ၸိူင်ႉဝႃႈလဵင်ႉလၢႆလၢႆၵူၺ်းၼႆႉၼေႃႈ ဢမ်ႇမီးမေႃယႃ တႃႇတေမႃးတူၺ်းပၼ်ပၢႆးယူႇလီ လႄႈ ထႅင်ႈလွင်ႈၼိုင်ႈ မိူင်းႁဝ်းၶႃႈၵေႃႈ ပဵၼ်မိူင်းမႆႈၼႆႉၼေႃႈ ဢၼ်ၼႆႉၵေႃႈ တေၸၢင်ႈႁဵတ်းႁႂ်ႈမူႁဝ်းၶႃႈ ၵႆႇႁဝ်းၶႃႈ တၢႆၵႂႃႇလႆႈငၢႆႈငၢႆႈ ယဝ်ႉၵေႃႈ ၵူႈပီၼႆႉၼေႃႈ တေပဵၼ်မႃးၸိူင်ႉၼၼ်ၶႃႈ။ ပေႃးၶၢဝ်းမႆႈမႃး ဢမ်ႇဝႃႈတေပဵၼ်မူ ဢမ်ႇဝႃႈတေပဵၼ်ၵႆႇၼႆႉၼေႃႈ ၵေႃႈ ၵႆႉတၢႆၵၼ်ယူႇၵူႈပီၶႃႈ။ ဢၼ်ၼႆႉၵေႃႈ လူဝ်ႇႁႃလၢႆးႁႄႉၵင်ႈမၼ်းယဝ်ႉၼႆႉၼေႃႈ ၼင်ႇမူႁဝ်းၶႃႈ ၵႆႇႁဝ်းၶႃႈ ပေႃးတေဢမ်ႇတၢႆၵႂႃႇထႅင်ႈၼၼ်ႉၼႆႉၼေႃႈ။ ဢေႃႈၶႃႈ သိုပ်ႇၼႄမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၶႃႈ။ ၽူႈမီးၸၼ်ႉသိုၵ်းမၢၼ်ႈသွင်ၵေႃႉ ၵႃႉယႃႈမဝ်းၵမ် တေႃႇၵူၼ်းမိူင်းလႄႈ ထုၵ်ႇတီႉၺွပ်းတီႈၼႂ်းဝဵင်းတႃႈၶီႈလဵၵ်း။ ၸွမ်းၼင်ႇပလိၵ်ႈမၢၼ်ႈ ၽၢႆႇၽဵဝ်ႈမူၺ်ႉယႃႈမဝ်းၵမ် လႆႈႁပ်ႉလွင်ႈပွင်ႇလႅင်းဝႆႉၼၼ်ႉသေ လႆႈၵႂႃႇပႂ်ႉတီႈႁိမ်းႁူင်းလိုဝ်ႈသဝ်းတီႈၼိုင်ႈ ၼႂ်းပွၵ်ႉမႄႈၶၢဝ် ၸႄႈဝဵင်းတႃႈၶီႈလဵၵ်းလႄႈ ၵူတ်ႇထတ်းတီႉၺွပ်းလႆႈ ၽူႈမီးၸၼ်ႉသိုၵ်းမၢၼ်ႈသွင်ၵေႃႉ ဢၼ်တေႃႉတၢင်ႇယႃႈမဝ်းၵမ်မႃးၸွမ်း ဝႃႈၼႆ။ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 7 2020 လိူၼ် 8 မႂ်ႇ 1 ၶမ်ႈ ပီတႆး 2114 ၼီႈ သိုၵ်းမၢၼ်ႈ ထုၼ်းလိၼ်းဢွင်ႇ ဢၼ်ပဵၼ်ၸၼ်ႉ ပဵၼ်ၸဝ်ႈႁၢၼ် လႄႈ ၼၢႆႇၸူဝ်း ဢၼ်ပဵၼ်ၸၼ်ႉ ပဵၼ်ႁူဝ်သိုၵ်း ငဝ်ႈတပ်ႉပၵ်းဝႆႉတီႈမိူင်းယွင်းၼၼ်ႉ ဢဝ်ၵႃးတေႃႉတၢင်ႇယႃႈမဝ်းၵမ် ၶဝ်ႈၵႂႃႇႁဵတ်းၵိုတ်းတီႈႁူင်းလိုဝ်ႈသဝ်းတီႈၼိုင်ႈၼႆႉၼေႃႈ ၼႂ်းပွၵ်ႉမႄႈၶၢဝ်သေ ထုၵ်ႇပလိၵ်ႈမၢၼ်ႈ ဢိၵ်ႇတင်းၽၢႆႇၵဵဝ်ႇၶွင်ႈၶဝ် ၵႂႃႇၵူတ်ႇထတ်းၸွမ်းတူဝ်ၶႃသွင်ၵေႃႉလႄႈ ၵူတ်ႇထတ်းသိမ်းလႆႈယႃႈမႃႉ 219,800 မဵတ်ႉ တီႈလင်ၵႃးၼႆယဝ်ႉ။ ၽၢႆႇပလိၵ်ႈမၢၼ်ႈ လႆႈတီႉၺွပ်းၽူႈမီးၸၼ်ႉသိုၵ်းမၢၼ်ႈသွင်ၵေႃႉ သႂ်ႇၶွၵ်ႈဝႆႉတီႈဝဵင်းတႃႈၶီႈလဵၵ်းသေ သိုပ်ႇသွပ်ႇထၢမ် ပႃးၵဵဝ်ႇလူၺ်ႈ ယႃႈမဝ်းၵမ် ဢၼ်တီႉၺွပ်းလႆႈပွၵ်ႈၵမ်းၼႆႉယူႇယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈႁၼ်ဝႃႈ သိုၵ်းမၢၼ်ႈၼႆႉၼေႃႈ ၸၼ်ႉၸဝ်ႈႁၢၼ်လႄႈ ၶုၼ်သိုၵ်းၼႆႉၼေႃႈ ၵေႃႈမႃးၵႃႉၶၢႆယႃႈမဝ်းၵမ် ပၼ်ၵူၼ်းဝၢၼ်ႈၵူၼ်းမိူင်းၼႆႉၼေႃႈ သေလႄႈ ထုၵ်ႇပလိၵ်ႈမၢၼ်ႈ တီႉၺွပ်းၶိုၼ်းၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈ ၶၢဝ်ႇဢၼ်ၼႆႉၼႆႉ ၵႂႃႇထိုင်ဝၢၼ်ႈလႂ်မိူင်းလႂ်ၼႆႉၵေႃႈ တေႁဵတ်းႁႂ်ႈၸိုဝ်ႈသဵင် သိုၵ်းမၢၼ်ႈၶဝ်လႆႈ လူႉၵႂႃႇၼႆႉၼေႃႈ။ ၵွပ်ႈဝႃႈ ပဵၼ်ၸဝ်ႈၼႃႈတီႈဝၢၼ်ႈမိူင်း သေလႄႈ မႃးၵႃႉၶၢႆယႃႈမဝ်းၵမ်ၶိုၼ်းၼႆႉၼေႃႈ။ ၼႆႉၵေႃႈ တေႁဵတ်းႁႂ်ႈသိုၵ်းမၢၼ်ႈၶဝ် လႆႈၸိုဝ်ႈသဵင်လူႉၵႂႃႇတႄႉတႄႉၶႃႈ။ ၵွပ်ႈဝႃႈ ပဵၼ်ထိုင်ၸၼ်ႉၸဝ်ႈႁၢၼ်လႄႈ ၶုၼ်သိုၵ်းၼႆႉၼေႃႈ သမ်ႉမႃး ၵႃႉၶၢႆယႃႈမဝ်းၵမ်ၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈ ပဵၼ်လွင်ႈယုပ်ႈယွမ်းသိုၵ်းမၢၼ်ႈၶဝ်ယဝ်ႉၼႆႉၼေႃႈ။ ၵွပ်ႈဝႃႈ ပဵၼ်ၸဝ်ႈၼႃႈတီႈဝၢၼ်ႈမိူင်း မီးၼႃႈတီႈ ၵူတ်ႇထတ်းလႄႈ ၵႂၢတ်ႇလၢင်ႉယႃႈမဝ်းၵမ်ၼႆႉၼေႃႈ ၵူၺ်းသမ်ႉမႃးၵႃႉၶၢႆ ၶိုၼ်းႁင်းၵူၺ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶၢဝ်ႇဝၼ်းမိူဝ်ႈၼႆႉၼႆႉၼေႃႈ။ ၵေႃႈ သိုၵ်းမၢၼ်ႈ ၸၼ်ႉၸဝ်ႈႁၢၼ်လႄႈ ၶုၼ်သိုၵ်းၼႆႉၼေႃႈ ၵႃႉၶၢႆယႃႈမဝ်းၵမ် တီႈဝဵင်းတႃႈၶီႈလဵၵ်းၶႃႈ။ ဢေႃႈၶႃႈ ဢၼ်ၼႆႉ ၶၢဝ်ႇၵႂႃႇထိုင်ဝၢၼ်ႈလႂ်မိူင်းလႂ်ၼႆႉၵေႃႈ ၸိုဝ်ႈသဵင်သိုၵ်းမၢၼ်ႈ တေလႆႈလူႉလႄႈ တေလႆႈဢၢႆပိူၼ်ႈၼႆႉၼေႃႈ။ ၵွပ်ႈဝႃႈ ပဵၼ်ၸဝ်ႈၼႃႈတီႈဝၢၼ်ႈမိူင်း သမ်ႉမႃးၵႃႉၶၢႆယႃႈမဝ်းၵမ် ၶိုၼ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈယုပ်ႈယွမ်းၶွင်သိုၵ်းမၢၼ်ႈၶဝ်ယဝ်ႉ ၵမ်းၼႆႉၼႆႉၼေႃႈ။ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၶႃႈ။ သူၼ်ၶဝ်ႈၵၢပ်ႇၵူၼ်းမိူင်းၼႆႉၼေႃႈ တီႈဝဵင်းသီႇသႅင်ႇ ထုၵ်ႇသိုၵ်းမၢၼ်ႈယႃႉၵဝ်းထႅင်ႈၼႆႉၼေႃႈ လွင်ႈလူႉသုမ်း ထိုင်ၵႂႃႇ 40 ဢေႇၵႃႉပၢႆယဝ်ႉ ဝႃႈၼႆ။ သူၼ်ၶဝ်ႈၵၢပ်ႇ ဢၼ်ၵူၼ်းဝၢၼ်ႈထီႇမၢၼ်ႈလႄႈ ႁူဝ်ၶၢႆး ၶဝ်ၽုၵ်ႇသွမ်ႈဝႆႉ တီႈၼိူဝ်လိၼ်သူၼ်ႁႆႈ ဢၼ်ထုၵ်ႇတပ်ႉသိုၵ်းမၢၼ်ႈ ႁုပ်ႈသိမ်းဝႆႉၼၼ်ႉၼႃႇ ထုၵ်ႇသိုၵ်းမၢၼ်ႈယႃႉၵဝ်း တႅပ်းပႅတ်ႈ တူၼ်ႈၶဝ်ႈၵၢပ်ႇထႅင်ႈသေ လွင်ႈလူႉသုမ်း မီးၵႂႃႇ 40 ဢေႇၵႃႉပၢႆ ၼႆယဝ်ႉ။ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 7 2020 ၶႃႈ လိူၼ် 8 မႂ်ႇ 1 ၶမ်ႈ ယၢမ်းၵၢင်ၼႂ် မွၵ်ႈ 6 မူင်း 30 မိၼိတ်ႉၼၼ်ႉၼႃႇ မီးၵူၼ်းဝၢၼ်ႈ ဢၼ်ၵႂႃႇလဵင်ႉဝူဝ်း လဵင်ႉၵႂၢႆးၵမ်ႈၽွင်ႈ ဢၼ်တၼ်းႁၼ်ၼႃႇ သိုၵ်းမၢၼ်ႈ 12 ၵေႃႉ ၼုင်ႈၶူဝ်းၵူၼ်းမိူင်းသေ တႅပ်းတူၼ်ႈၶဝ်ႈၵၢပ်ႇယူႇ ၼႂ်းႁႆႈသူၼ်ၼၼ်ႉ ၼႆယဝ်ႉ။ ၸဝ်ႈႁႆႈၸဝ်ႈၼႃးၵေႃႉၼိုင်ႈ လၢတ်ႈၼႄဝႃႈ သိုၵ်းမၢၼ်ႈၸိူဝ်းၼၼ်ႉ ပဵၼ်ၽႂ်ၼႆၵေႃႈ ႁူႉၸၵ်းယူႇ၊ ၸၼ်ႉသိုၵ်းၵေႃႈ ႁူႉၸၵ်းယူႇ။ မိူဝ်ႈၽွင်းယႃႉသူၼ်ၶဝ်ႈၵၢပ်ႇယဝ်ႉ သူၼ်ၼိုင်ႈသေ ဢၢင်ႈၶိုၼ်းၵႂႃႇတႅပ်းပႅတ်ႈ သူၼ်ၶဝ်ႈၵၢပ်ႇထႅင်ႈသူၼ်ၼိုင်ႈၼၼ်ႉၼႃႇ ၵူၼ်းဝၢၼ်ႈၶဝ်မႃးႁၼ်လႄႈ ဢွၼ်ၵၼ်ဢွၵ်ႇၵႂႃႇၼႂ်းသူၼ် ၼႆယဝ်ႉ။ ၸွမ်းၼင်ႇသိုဝ်ႇၶၢဝ်ႇ ဢွၵ်ႇဝႆႉၼၼ်ႉၼႃႇ လွင်ႈဢၼ်သူၼ်ၶဝ်ႈၵၢပ်ႇၵူၼ်းမိူင်း ထုၵ်ႇယႃႉၵဝ်းတႅပ်းၼၼ်ႉၼႃႇ ဢမ်ႇပႆႇမီးသၢၵ်ႈသေႇဝႃႈ ပဵၼ်ၽႂ်ႁဵတ်းတႄႉတႄႉ။ လွင်ႈတၢင်းဢၼ်ထုၵ်ႇယႃႉၵဝ်းၼႆႉတႄႉ လႆႈတၢင်ႇထိုင်ဝႆႉတီႈလူင်ပွင်ၸိုင်ႈမိူင်းတႆးယဝ်ႉ ဝႃႈၼႆ။ တႄႇဢဝ်လိူၼ်ထူၼ်ႈ 3 တႄႇဢဝ်ဝၼ်းထီႉ 3 လိူၼ်ထူၼ်ႈ 7 2020 ၼၼ်ႉၵေႃႈ သူၼ်ၶဝ်ႈၵၢပ်ႇ ဢၼ်မီးၽၢႆႇလင်တပ်ႉ ၶမယ 423 ထုၵ်ႇယႃႉၵဝ်းတႅပ်းပႅတ်ႈ ၼႂ်းၶၢဝ်းတၢင်းၶိုၼ်းလဵဝ် 18 ဢေႇၵႃႉပၢႆ။ ၵမ်းၼႆႉသမ်ႉ ၶိုၼ်းထုၵ်ႇယႃႉၵဝ်းထႅင်ႈ လွင်ႈလူႉသုမ်းတင်းမူတ်း ထိုင်ၵႂႃႇ 40 ဢေႇၵႃႉပၢႆယဝ်ႉ ဝႃႈၼႆ။ သူၼ်ၶဝ်ႈၵၢပ်ႇၸိူဝ်းၼႆႉ ပဵၼ်သူၼ်ၶဝ်ႈၵၢပ်ႇၶွင်ၵူၼ်းဝၢၼ်ႈထီႇမၢၼ်ႈ ဝၢၼ်ႈႁူဝ်ၶၢႆး လႄႈ ဝၢၼ်ႈၼွင်လူင် ၼႆယဝ်ႉ။ ယွၼ်ႉဝႃႈ ၵူၼ်းဝၢၼ်ႈၶဝ်လႆႈၵူႈငိုၼ်း တိုၼ်းလၢင်းသေ မႃးၽုၵ်ႇသွမ်ႈဝႆႉလႄႈ ဢွၼ်ၵၼ်ပဵၼ်ၸႂ်ဢမ်ႇလီသေ လၢတ်ႈၼႄၽူႈသိုဝ်ႇၶၢဝ်ႇၶဝ် ၵမ်ႈၽွင်ႈသမ်ႉ ထိုင်တီႈပေႃးႁွင်ႉႁႆႈ ၼမ်ႉတႃတူၵ်း ဝႃႈၼႆ။ ၸဝ်ႈသူၼ်ၶဝ်ႈၵၢပ်ႇၸိူဝ်းဢၼ်ဢမ်ႇပႆႇထုၵ်ႇယႃႉၵဝ်းၼၼ်ႉၵေႃႈ ပဵၼ်ဢၼ်မႆႈၸႂ်ၸွမ်းသေယဝ်ႉ ၵၢင်ၶိုၼ်းၼွၼ်းပေႃးဢမ်ႇလပ်းလႆႈ ၼႆယဝ်ႉ။ တီႈလိၼ်ၸိူဝ်းၼႆႉ သိုၵ်းမၢၼ်ႈလႄႈ ၸဝ်ႈႁႆႈၸဝ်ႈၼႃးၶဝ် ယၢမ်ႈမီးပၼ်ႁႃၵၼ်မႃး လၢႆပွၵ်ႈလၢႆၵမ်းယဝ်ႉသေ မိူဝ်ႈပီ 1992 သိုၵ်းမၢၼ်ႈတပ်ႉ ၶမယ 423 424 သိမ်းဢဝ်တီႈလိၼ်ဝႆႉၸူဝ်ႈၶၢဝ်း။ ထိုင်မႃးၼႂ်းပီ 1996 သမ်ႉ သိုၵ်းမၢၼ်ႈ တိူင်းသိုၵ်းဝၼ်းဢွၵ်ႇ ယပၶ ဝဵင်းလူင်တူၼ်ႈတီး ၶိုၼ်းသိုပ်ႇဢဝ်တီႈလိၼ်ၸိူဝ်းၼၼ်ႉၼႃႇ တၢင်းၵႂၢင်ႈမီးယူႇ 1900 ဢေႇၵႃႉ ဢၼ်ပဵၼ်တီႈလိၼ်ၵူၼ်းဝၢၼ်ႈထီႇမၢၼ်ႈ ဝၢၼ်ႈႁူဝ်ၶၢႆး ဝၢၼ်ႈၼွင်လူင် ႁူမ်ႈတင်းမူတ်း မီးၸဝ်ႈႁႆႈၸဝ်ႈၼႃး 180 ၵေႃႉပၢႆ လႆႈသုမ်းတီႈလိၼ်ပၼ်တပ်ႉသိုၵ်းမၢၼ်ႈ လုမ်းလုမ်းၵႂႃႇယူႇယဝ်ႉ။ ၵူၼ်းဝၢၼ်ႈၶဝ်တႄႉ လၢတ်ႈဝႃႈ တီႈလိၼ်ၸိူဝ်းၼႆႉ ၸဵမ်မိူဝ်ႈသိုၵ်းမၢၼ်ႈပႆႇမႃးပၵ်းတပ်ႉ ၼႂ်းပိုၼ်ႉတီႈၼၼ်ႉၼႃႇ ၵူၼ်းဝၢၼ်ႈၵူၼ်းမိူင်းၶဝ် ႁဵတ်းၵိၼ်ၽုၵ်ႇသွမ်ႈမႃး ၸဵမ်မိူဝ်ႈပၢၼ်ၵွၼ်ႇ ပူႇမွၼ်ႇၼၢႆးယႃႈ ပူၼ်ႉမႃးၼၼ်ႉယဝ်ႉ ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ သိုၵ်းမၢၼ်ႈၶဝ်ၼႆႉၼေႃႈ ၶဝ်ႈမႃးၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈၼႆႉၼေႃႈ ဢမ်ႇမႃးႁဵတ်းပၼ်လွင်ႈၽွၼ်းလီသင် သေလွင်ႈသေၸိူဝ်ႉ ယဝ်ႉၵေႃႈသေမဵဝ်းၼႆႉၼေႃႈ ၶဝ်ႈမႃးသုၵ်ႉယုင်ႈဢွၼ်ၵဝ်း ႁဵတ်းႁႂ်ႈပေႃႈမႄႈပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈလႄႈ ၵူႈၸၢဝ်းၶိူဝ်းၼႆႉၼေႃႈ လႆႈၺႃးတွင်ႈတၢင်းတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်ၼႆႉၼေႃႈ။ သိုၵ်းမၢၼ်ႈၶဝ် ၶဝ်ႈမႃးသိမ်းဢဝ်တီႈလိၼ်သူၼ်ႁႆႈၼႃးၼႆႉၼေႃႈ ပေႃႈမႄႈၵူၼ်းမိူင်း ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၵေႃႈ မီးဝႆႉတင်းၼမ်ႁႃႉ ဢမ်ႇဝႃႈတေပဵၼ်တီႈမွၵ်ႇမႆႇ ဝၢၼ်ႈႁၢတ်ႇလၢင်းၶိူဝ်း မိူင်းပၼ်ႇ မိူင်းၼၢႆး ၸိူဝ်းၼႆႉၼႆႉၼေႃႈ မႃးပွတ်းႁွင်ႇ ယဝ်ႉၵေႃႈပွတ်းၸၢၼ်းၼႆႉၼေႃႈ ၵေႃႈ ၵူႈတီႈၵူႈတၢင်းႁႃႉ မႃးပဵၼ်ပီႈၼွင်ႉတႆး လႄႈ ပီႈၼွင်ႉၵူႈၸၢဝ်းၶိူဝ်းၼႆႉၼေႃႈ တီႈယူႇၼႂ်းမိူင်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈၼႆႉၼႆႉၼေႃႈ လႆႈထုၵ်ႇသိုၵ်းမၢၼ်ႈၶဝ် ၶဝ်ႈမႃးၶီႈၼဵၵ်းတဵၵ်းတဵင်ၼႆႉၼေႃႈ ပေႉၵိၼ်လူလၢႆႁႅမ်တၢႆၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈလႄႈ ပီႈၼွင်ႉၵူႈၸၢဝ်းၶိူဝ်းၼႆႉၼေႃႈ သိုၵ်းမၢၼ်ႈၶဝ် မႃးဢဝ်သုၼ်ႇလႆႈသုၼ်ႇပဵၼ်ၼႃႇ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လႄႈ ပီႈၼွင်ႉၵူႈၸၢဝ်းၶိူဝ်း ၵႂႃႇမူတ်းယဝ်ႉၼႆၼေႃႈ ဝၼ်းမိူဝ်ႈၼႆႉၼေႃႈၶႃႈ။ ဢမ်ႇမီးသုၼ်ႇလႆႈသုၼ်ႇပဵၼ် ႁင်းၶေႃလႆႈသုၼ်ႇ တႅပ်းတတ်းဝႆႉႁင်းၶေႃၼႆၼေႃႈ ႁဝ်းၶႃႈ ဢမ်ႇမီးသေၸိူဝ်ႉသေလွင်ႈသေမဵဝ်းၼႆၼေႃႈ ဝၼ်းမိူဝ်ႈၼႆႉၼႆၶႃႈၼေႃႈ။ ၵေႃႈမီးယူႇလွင်ႈလဵဝ်ၵူၺ်း ၼၼ်ႉၵေႃႈ ႁဝ်းၶႃႈ လူဝ်ႇလႆႈႁဵတ်းဢဝ် ႁႃဢဝ်ႁင်းၵူၺ်းၼႆၼေႃႈ။ ၵွပ်ႈဝႃႈ ဝၼ်းမိူဝ်ႈၼႆႉ ႁဝ်းၶႃႈ ဢမ်ႇမီးလႄႈ လွင်ႈသုၼ်ႇလႆႈသုၼ်ႇပဵၼ် ၸင်ႇသေၸိူဝ်ႉသေလွင်ႈယဝ်ႉၼႆၼေႃႈ။ ၵွပ်ႈၼၼ်လႄႈ ႁဝ်းၶႃႈ မႃးပဵၼ်ပီႈၼွင်ႉတႆးၵေႃႈလီၼႆၼေႃႈ ပီႈၼွင်ႉၵူႈၸၢဝ်းၶိူဝ်း လူဝ်ႇလႆႈမႃးႁူမ်ႈမိုဝ်းၵၼ်ၼႆၼေႃႈ သေလႄႈ လုၵ်ႉတိုၵ်းၽူႈၶဵၼ်ၼႆၼေႃႈၶႃႈ။ ပေႃးဢွၵ်ႇၵႂႃႇၼႂ်းမိူင်း ၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ ၶၼ်ၶၼ်ဝႆးဝႆးၼႆၼေႃႈ။ သင်ဝႃႈႁဝ်းၶႃႈ ဢမ်ႇၽွမ်ႉၵၼ်ၼႆၵေႃႈ ယူႇၵႂႃႇၸိူင်ႉၼႆၶႃႈ။ ပိူၼ်ႈမႃး ၶီႇၼဵၵ်းတဵၵ်းတဵင်ႁဝ်းၶႃႈ မိူၼ်ၼင်ႇၵူႈမိုဝ်ႉၵူႈဝၼ်း မိူၼ်ၼင်ႇမိူဝ်ႈၵွၼ်ႇပူၼ်ႉမႃးၼႆၼေႃႈ ႁႃးတေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆၵေႃႈ တေလႆႈႁၼ်ဝႃႈ ဢမ်ႇဝႃႈတေပဵၼ်ပီႈၼွင်ႉတႆး ဢမ်ႇဝႃႈတေပဵၼ်ပီႈၼွင်ႉၵူႈၸၢဝ်းၶိူဝ်းၼႆၼေႃႈ တိုၵ်ႉတူၵ်းယူႇဝႆႉတႂ်ႈဢႃႇၼႃႇဢေႃးၸႃႇၶွင်သိုၵ်းမၢၼ်ႈၶဝ်ဝႆႉယူႇၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈတေႁဵတ်းသင်ၼႆၵေႃႈ ဢမ်ႇထၢင်ႇႁၢင်ႈ လႄႈ ဢမ်ႇလႆႈႁဵတ်းလွတ်ႈလွတ်ႈလႅဝ်းလႅဝ်းၼႆၼေႃႈ ႁဝ်းၶႃႈဢမ်ႇမီးလွင်ႈလွတ်ႈၽေး လႄႈ ဢမ်ႇမီးလွင်ႈႁူမ်ႇလူမ်ႈၼႆၼေႃႈ။ ဢၼ်ၼႆႉၵေႃႈ ထုၵ်ႇလီပွင်ႇၸႂ်ၵၼ်တႄႉတႄႉၶႃႈ။ ဢေႃႈၶႃႈ လွင်ႈတႃႇၶမ်ႈၶိုၼ်းၼႆႉၵေႃႈ ၶႃႈၸၢႆးၼုမ်ႇ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆၼေႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ ဢေႃႈၶႃႈ ၵေႃႈသင်ဝႃႈပီႈၼွင်ႉတႆးၶႃႈ ထုၵ်ႇၸႂ်ၼႆၼေႃႈ ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၼႆႉၵေႃႈ ၵူတ်းတိတ်းတၢမ်းဝႆႉၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ ပဵၼ်ဝႃႈပၼ်ႁႅင်းၶျွင်ႈယူႇထုပ်ႉၶႃႈႁဝ်း ၸၢႆးၼုမ်ႇ ယဝ်ႉတူဝ်ႈလီငၢမ်းၼႆၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။